ႁႄႇလူဝ်ႇ ႁႄႇလူဝ်ႇ ဢႅမ်ႇတုမ်ႇ ဢႅမ်ႇတုမ်ႇ မႃးလႄႇၼႆႉၼႃႇ လႄႇၼႆႉထိုင်ၶႃႈ လႄႇၼႆႉထိုင်ၶႃႈ ၼႆၶႃႈ ၽႂ်ၶႂ်ႈႁၼ်ၵေႃႈ သၽႃႇဝမိူင်းႁဝ်း သၽႃႇဝမိူင်းႁဝ်းၵေႃႈ လႄႇၼႂ်းတူင်ႈၼႂ်းၼႃးၶႃႈ ႁၼ်ဝူဝ်းႁၼ်ၵႂၢႆးၶႃႈ ၼၼ်ႉၼႃႇ မီးၵႂၢႆးၶႃႈ မီးဝူဝ်းတႄႉ ပႆႇႁၼ် ၼၼ်ႉၵေႃႈ ပဵၼ်မႆႉႁုင်းလူင် ၼၼ်ႉၼႃႇ မႆႉႁုင်းလူင် ၼႃႇၼေႃႈ မႆႉႁုင်းလူင် ၼမ်ႉၵေႃႈဢေႇၼႃႇ ၼမ်ႉႁုင်းလူင်ၼၼ်ႉၼႃႇ မႆႉႁုင်းလူင်ၼၼ်ႉၼႃႇ ၵတ်းယဵၼ်ယဵၼ်ၼၼ်ႉၼႃႇ ၼႆၶႃႈ ၶႅင်ၵူၼ်းထႆးၵေႃႈ ၼႆၶႃႈၼႆႉ လႄႇထိုင်ၶႃႈ ဢူဝ်းႁူဝ်း ၼမ်ႉၼႆႉ ယွမ်းမူတ်းလႄႈၼေႃႈ။ ဢူဝ်း မိူဝ်ႈဢွၼ်တၢင်းၼႆႉ ၼမ်ႉၼႆႉ ယႂ်ႇဝႃႈယႂ်ႇ မီးယၢင်ႇၼႆႉ ၼမ်ႉၼႆႉ ၼႆႉ ၵျွင်းႁဝ်းၵေႃႈ မီးတၢင်းပုၼ်ႉ ၵျွင်းႁဝ်းမီးယူႇတၢင်းပုၼ်ႉၼႆႉၼေႃႈ ၼၼ်ႉၵေႃႈ ပဵၼ်ၼႂ်းတူင်ႈၼႂ်းၼႃးမူတ်းမူတ်း။ ၶိုၼ်ႈလွႆ ၶိုၼ်ႈလွႆ ၶိုၼ်ႈမႃး ၶိုၼ်ႈမႃး ၶိုၼ်ႈလွႆ ၶိုၼ်ႈလွႆၶႃႈ ဢၼ်ၼႆႉထိုင်ၶႃႈ ၼႄႈ ပီႈၼွင်ႉ မႃးလွႆၶိုၼ်ႈၼႃႇ ၶိုၼ်ႈလွႆၶႃႈ ဢၼ်ၼႆႉထိုင်ၶႃႈ ၵႂႃႇႁႃၵဵပ်းၼိုင်ႈၶႃႈ ႁဝ်းၵေႃႈ ၵႂႃႇႁႃပိတ်းၼိုင်ႈ ယၵ်ႉၼိုင်ႈၼႆႉၶႃႈ။ ၶၢမ်ႈယၢၼ်ၶႃႈ။ ၵႆႇ ၼႆႉၵေႃႈပဵၼ်သူၼ်လဵင်ႉလၢႆၸိူဝ်းၼၼ်ႉလႄႈ။ ဢူဝ်းႁူဝ်း။ ပႆတၢင်းဝႃႈ ၵႃႈလႄႈ ၵႃႈလႄႈ။ ၶႅင်ၼၼ်ႉ။ ဢေႃႈ လႆႈထဵင်ဢေႈ။ မိူဝ်ႈဝၢၼ်ႇၵႂႃႇၸွင်ႇၼႆႉ ဢူဝ်း သူၼ်ၼွၼ်းၵေႃႈ ထူၼ်ႈၼေႃႈ။ မိူဝ်ႈဢဝ်ၶွပ်ႇပၼ်ၸွႆႈၶိုၼ်း။